ၸွင်ႇဢဝ် တီႈမႃးၵွၼ်ႇဢဝ် သွပ်ႇထၢမ် ပဵၼ်ၼႆၵေႃႈ တႃႇတေတိတ်းတေႃႇၵၼ်ၼႃႇ။ ဢေႃႈၶႃႈ ဢေႃႈၶႃႈ ဢဝ်တေပႂ်ႉမွင်း။ မႃး ထႅင်ႈၵေႃႉ။ ဢူဝ်ႇၶေႇ။ ဢဝ်လႃႈ မႂ်ႇသုင်ၼွင်ႉၸၢႆး။ ၸိူင်ႉၼင်ႇၼွင်ႉၸၢႆးႁူႉၼၼ်ႉၼႃႇ ၵုမ်ႇပၼီႇႁဝ်းၼႆႉ ပေႃးႁဝ်းတေႁပ်ႉၵူၼ်းႁဵတ်းၵၢၼ်မႂ်ႇ ႁဝ်းတေလႆႈသွပ်ႇထၢမ်။ ဢၼ်ၼႆႉပဵၼ်ၶိူင်ႈၺွပ်းတၢင်းၽိတ်းၵူၼ်း။ ပေႃးဝႃႈလၢတ်ႈထုၵ်ႇ မၼ်းတေဢမ်ႇမေႃ၊ ပေႃးဝႃႈလၢတ်ႈၽိတ်း မၼ်းတေမေႃ။ ၶႃႈတေလႆႈဢဝ်ယၢင်ႇတိတ်းတူဝ်ၶႃႈ။ ဢမ်ႇလူဝ်ႇ ၶိူင်ႈၵဝ်ႇလႆႈလူဝ်ႇဝႆႉ။ ၵေႃႈဢၼ်ၼၼ်ႉ မၼ်းပဵၼ်ၶိူင်ႈပၢၼ်မႂ်ႇ။ ဢေႃႈ ၶႄႈလၢတ်ႈမႃးႁႂ်ႈၼႆၵေႃႈ မၼ်းတေၺွပ်းတၢင်းၽိတ်းဝႆႉ မၼ်းတေလင်။ ၵေႃႈၼၼ်ႉ ၸၢမ်းလႅၼ်တူၺ်း သွင်သၢမ်ၶေႃႈ တူၺ်းလူးဝႃႈ ၸွင်ႇၶိူင်ႈၼႆႉ တေႁဵတ်းၵၢၼ်လီႁႃႉ ဢမ်ႇလီႁႃႉၼႆ။ သိူဝ်ၽိူၵ်ႇၵပ်းပႃႇတီႇႁူဝ်သိူဝ် ပဵၼ်ဢၼ်လဵဝ်ၵၼ်ၼႃႇ။ သိူဝ်ၶဵဝ်ၵပ်းၶူဝ်းလၢႆး ပဵၼ်ၸုမ်းလဵဝ်ၵၼ်ၼႃႇ။ မိူင်းတႆးၵွၼ်းၶေႃၶႃႈ။ ပႆႇၵွၼ်းၶေႃ။ What the fuck? ၵမ်းၼႆႉ ၸၢမ်းလၢတ်ႈတူၺ်း တႄႉမႃးလူး ဝႃႈၶိူင်ႈၼႆႉ တေႁဵတ်းၵၢၼ်လီယူႇၼႆ။ ၶႃႈယၢဝ်း ၶွင်ၶႃႈယၢဝ်း 1 သွၵ်ႇ။ ဝၢဝ်း။ ပဵၼ်ၵေႃႈလႆႈဢၼ်ၼႆႉ။ ၵူၼ်းႁဝ်းၼိုင်ႈၵေႃႉ တႃႇႁႂ်ႈမၼ်းတေယၢဝ်း 1 သွၵ်ႇၼႆႉ မၼ်းပဵၼ်လႆႈ။ ၶိူင်ႈမၼ်းထုၵ်ႇလီႁွင်ႉဢၼ်ၼႆႉ။ ဢေႃႈ ၶိူင်ႈတေႁဵတ်းၵၢၼ်လီဢၼ်ၼႆႉမႃး ပၼ် လၢတ်ႈ ယၢဝ်း သွၵ်ႇပၢႆ 1 ၼိဝ်ႉ 2 ၼိဝ်ႉ ဢၼ်ၼႆႉတေသွင်တဵမ်တဵမ်ၶႃႈ။ ပီႈလဵၵ်ႉ သူင်ႇၼႃႈၵၢၼ်မႃးၶႃႈ တၢင်းၵျီႇမေးလ်ၶႃႈၼႄႇ။ သူင်ႇဢၼ်ၶဝ်ႈမႃး သူင်ႇဢၼ်လႂ်ၼႆႉ။ ၵေႃႈလႆႈသူင်ႇ။ ၵျႃႉလႆႈမႃး ပီႈလဵၵ်ႉၵေႃႈလႆႈမႃး။ ၵေႃႈလွင်ႈလႆႈတၢႆယူႇ ၶီႈၵိၼ်ၼႆႉ။ ၵေႃႈၼၼ်ႉၵေႃႈ လႆႈႁဵတ်းၵၢၼ်ဢဝ်ၵွၼ်ႇၼႃႈ။ ၼၼ်ႉၵေႃႈ လဵၼ်ႈၵဵမ်းပပ်ႉၵျီႇ ၵေႃႈၼၼ်ႉၵေႃႈ။ မၼ်းၵေႃႈလႅၼ်ႈမိူၼ်ၵဝ်ႇၵၼ်ၼႆႉ။ ၸၢမ်းလၢတ်ႈၼႄၸိုဝ်ႈတႄႉမႃးတူၺ်းလူး။ ဢေႃႈ ၸၢႆးၸွမ်သႅင်ၶႃႈ။ ယူႇဝဵင်းမိူင်းသူႈ ပွၵ်ႉမၢႆ 2 မၢႆႁိူၼ်း 244/ၵ ၶႃႈ ၼွင်ႉၸၢႆး။ ဢေႃႈ မႅၼ်ႈၶႃႈ။ တီႈယူႇဢၼ်ၼၼ်ႉ ၵေႃႈ မိူၼ်တင်းယူႇတီႈဝၢၼ်ႈ ႁဝ်းၶိုၼ်းမႃးတေႃႉၶူဝ်းတေႃႉလဵင်ႉ ႁဝ်းမႃးယူႇၼႂ်းဝဵင်း လႆႈမွၵ်ႈ သွင် ၸၢႆး ဢၼ်ယၢဝ်းပဵၼ်သွၵ်ႇၼႆႉ တီႈယူႇလႆႈၼႃႇ။ ၵမ်းထၢမ် မၼ်းႁဵတ်းလႆႈၶႃႈ ဢိူဝ်ႈ ၸၢႆးၶႃႈ ဢမ်ႇတွပ်ႇလႆႈၶႃႈ။ ယွမ်းတၢင်းၽိတ်းၵႂႃႇ ယွမ်းႁႂ်ႈၽိတ်း။ ဢၼ်ၼွင်ႉလၢတ်ႈမႃး ပီႈၵေႃႈဝႃႈ မၼ်းၸိုဝ်ႈၸႂ်ႈယူႇ။ ၵူၺ်းယူႇတႄႉၼၼ်ႉ ပီႈလႆႈပႆထၢမ်ၼွင်ႉတႄႉတႄႉၼၼ်ႉ မၼ်းပဵၼ်သွၵ်ႇ။ ၼွင်ႉယူႇယႃႇ မိူၼ်ၸိူင်ႉၼွင်ႉတေယူႇ ၼွင်ႉတေၵိၼ် ၼွင်ႉတေပႆႁဵတ်းၼၼ်ၼႃႇ။ ပီႈ မၼ်းယူႇယႃႇႁႃႉ။ ႁဵတ်းသင်ပီႈပႆသူၼ်ၸႂ် ဢၼ်ပဵၼ်လွင်ႈၼႆႉ ၶွင်ၶႃႈပဵၼ်သွၵ်ႇၼႆႉ ပီႈပဵၼ်ၽူႈမႄႈ။ ဢမ်ႇၸႂ်ႈ။ ဢူၺ်း မႃးၶွႆလိူဝ်ပီႈၼႆႉ ဢမ်ႇမီးၽႂ်ထႅင်ႈဢဝ်ၼွင်ႉဢႃႈ။ ၸႂ်ႈၵေႃႈၸႂ်ႈလႄႈ။ ယွၼ်းမဵဝ်းၼႆႉလႆႈႁႃႉ။ ဢေႃႈ ယႃႇပေလၢတ်ႈၼႄၽႂ် မီးၼွင်ႉၵေႃႉလဵဝ်ၵူၺ်းႁူႉၼႃႇ။ ပိူၼ်ႈႁူႉမူတ်းယဝ်ႉ။ ၸွင်ႇယၢမ်ႈၺႃးလိုပ်ႈဢဝ်ၵၢၼ်သေပွၵ်ႈႁႃႉ။ ယၢမ်ႈၺႃးၶႃႈ။ ဢၼ်တႄႉၵေႃႈ သၢမ်ပွၵ်ႈလႆႈၶႃႈ။ မိူဝ်ႈႁဵတ်းၵၢၼ်ၸွမ်းၵုမ်ႇပၼီႇၸိူဝ်းၼၼ်ႉ ၸွင်ႇယၢမ်ႈလၵ်ႉငိုၼ်းၶဝ်ႁႃႉ။ ဢမ်ႇဢဝ်ၶႃႈ ဢမ်ႇႁဵတ်းၶႃႈ။ ဢဝ် 10,000 ပွၵ်ႈၶႃႈ။ 20,000 ၼႆႉၶႃႈ။ ၵႃႈႁူႉၶႃႈ ဢမ်ႇတွင်းလႄႈဢႃႈ။ ဢၼ်တႄႉဝႃႈ ယၢမ်ႈဢဝ် 999,500။ ဝၢဝ်း။ ဢဝ် ငိုၼ်းၸိူဝ်းၼၼ်ႉ မၼ်းပဵၼ်ငိုၼ်းတီႈၼမ်ၼႃႇ မၼ်းဢေႇၵူၺ်း ငိုၼ်းၸိူဝ်းၼၼ်ႉၼႃႇ ဢဝ်ၵႂႃႇႁဵတ်းသင်လႃႇလႃႇ။ ပဵၼ်ၵိၼ် ၶႃႈၵႂႃႇသိုဝ်ႉႁိူဝ်း ၼႆၵေႃႈ တၢင်ႇၸိုင်ႈဝႃႈ ၵိၼ်သႃႇ။ ဢေႃႈ မိူဝ်ႈၼႆႉ ၵျႃႉလႆႈမႃး။ ၵၢၼ်ၸွပ်ႇထၢမ်မိူဝ်ႈၼႆႉ ပဵၼ်ဢၼ်ၵႂႃႇလႆႈလီၼႃႇ။ ၵဝ်လၢတ်ႈၶိတ်းမႃးၼႆႉ ပေႃးပဵၼ်တၢင်ႇတီႈ ပိူၼ်ႈလိုမ်းႁႂ်ႈဢွၵ်ႇၵႂႃႇဢႃႈ။ ၼႆႉၵႃႈၼႂ်းၵုမ်ႇပၼီႇၵေႃႈၼႆႉ ပိူၼ်ႈပၼ်ဢမ်းၼၢတ်ႈၵဝ် တႃႇတေႁပ်ႉၵူၼ်းႁဵတ်းၵၢၼ်မႂ်ႇ။ ဢေႃႈ ၵဝ်မီးဢမ်းၼၢတ်ႈ တႃႇတေတတ်းသိၼ်ၸႂ်လႆႈမူတ်းဢႃႈ။ ဢေႃႈၶႃႈ။ ပေႃးၼၼ် ၵဝ်တေပၼ်ၵႂၢမ်းထၢမ်မႂ်းၼိုင်ႈၶေႃႈ။ ဢေႃႈၶႃႈ။ ထွမ်ႇဝႆႉၼႃႇ။ ၸွင်ႇယၢမ်ႈမီးယၢင်ႈၵၼ်တင်းၽူႈမႄႈ ယဝ်ႉၵေႃႈ လႆႈႁဵတ်းၵၢၼ်ၼႆ။ ယၢမ်ႈၶႃႈ။ ပေႃးၼၼ်ၵေႃႈ ယိၼ်းၸူမ်းႁပ်ႉတေႃႇႁဵတ်းၵၢၼ်ၼေႃႈ။